မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ် ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ် တၢင်းပွတ်းတွၼ်ႈၸႄႈဝဵင်းမႄႈသွတ်ႇ လႄႈ ၸႄႈဝဵင်းၽူပ်ႉၽြႃႉ ၸႄႈတွၼ်ႈတၢၵ်ႇၼၼ်ႉ ယင်းတိုၵ်ႉမီးလွင်ႈႁၢဝ်ႈႁႅင်းယူႇ။ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပိုတ်ႇတိုၵ်းသႂ်ႇ တပ်ႉသိုၵ်းယၢင်းၽိူၵ်ႇ KNU ၼင်ႇႁၢဝ်ႈႁႅင်းၶႃႈ။ ဢဝ်တင်းၶိူင်ႈၵွင်ႈၵၢင်ႇလူင် လႄႈ တရူၼ်းဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ မီးတရူၼ်းလမ်းၼိုင်ႈၶႃႈၼေႃႈ ၵုမ်းထိင်းဢမ်ႇလႆႈသေၵေႃႈ ၶဝ်ႈမႃးတူၵ်းတၢင်းၾင်ႇမိူင်းထႆး တီႈၸႄႈဝဵင်းမႄႈသွတ်ႇၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇမီးလွင်ႈတိူဝ်ႉၶိူၵ်ႈ ထိုင်တီႈပေႃးမီးလွင်ႈလူႉသုမ်းဢီႈသင်ၼင်ႇၵဝ်ႇၼႆၶႃႈၼႃႇ။ ပၢင်တိုၵ်းဢၼ်ပဵၼ်ဝႆႉယူႇတီႈတၢင်းၾင်ႇမိူင်းႁူမ်ႈတုမ်ၼၼ်ႉတႄႉၵေႃႈ တေလႆႈဝႃႈ ပဵၼ်မႃးၶၢဝ်းတၢင်းႁိုင်ယဝ်ႉ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉပိုတ်ႇတိုၵ်းၵၼ်ယူႇ။ သဵင်ၵွင်ႈၼႆႉ မၼ်းၵေႃႈဢမ်ႇပႆႇယဵၼ် ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸႄႈဝဵင်းၽူပ်ႉၽြႃႉၼၼ်ႉၶႃႈၼႃႇ လႆႈႁူႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်ၶိူင်ႈမိၼ်တိုၵ်းၼႆႉၼေႃႈ ပွႆႇမၢၵ်ႇသႂ်ႇ ပဝ်ႉမၢႆၾၢႆႇသိုၵ်းယၢင်းၽိူၵ်ႇၶဝ်ၼၼ်ႉ။ ၵူၺ်းၵႃႈဝႃႈ သမ်ႉမီးလွင်ႈၽိတ်းပိူင်ႈႁေၵေႃႈ ဢဝ်ၵႂႃႇတူၵ်းသႂ်ႇတီႈဝတ်ႉၵျွင်းတီႈၼိုင်ႈ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈ လႆႈလူႉလႆႈၵွႆ ႁဵတ်းၸိူင်ႉၼႆဢေႃႈ။ တေလႆႈဝႃႈ သၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈ ဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈၼၼ်ႉၼႆၶႃႈၼေႃႈ ၵေႃႈတိုၵ်ႉႁၢဝ်ႈႁႅင်းယူႇၼႆၶႃႈၼႃႇ။ ပၢင်တိုၵ်းၼႆႉတႄႉၵေႃႈ မၼ်းပဵၼ်ၾင်ႇတၢင်းမိူင်းႁူမ်ႈတုမ်ၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေႃႇၼႃႈၵၼ်တင်းၾင်ႇမိူင်းထႆးၵေႃႈ ပဵၼ်တီႈၸႄႈဝဵင်းမႄႈသွတ်ႇ လႄႈ ၸႄႈဝဵင်းၽူပ်ႉၽြႃႉၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈ။ ပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၶႃႈၼေႃႈ ၵေႃႈထႅမ်မႃးလႆႈယူႇၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ပီႈႁဝ်းၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးဝႃႈ မိူဝ်ႈလဵဝ်ၼႆႉပဵၼ်ၶၢဝ်းတီႈဢၼ်ပိူၼ်ႈၵႂႃႇသႂ်ႇၶွၼ်ႇ ၵႂႃႇသၢင်ႈၶွၼ်ႇၵၼ်ၼေႃႈၼႆၼေႃႈ။ မႅၼ်ႈယဝ်ႉၶႃႈ။ ၶၢဝ်းၶိဝ်းၼႆႉပဵၼ်ၶၢဝ်းတီႈပိူၼ်ႈယိုၼ်ႈၶွၼ်ႇ ႁဵတ်းၸိူင်ႉၼႆၶႃႈၼႆႉ။ ၵူၺ်းၵႃႈ ၶႃႈသၢႆမွၵ်ႇႁွမ်ၶႃႈ ယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈဝႃႈ ပီႈၼွင်ႉႁဝ်းၶႃႈ ၸႂ်ႉတိုဝ်းဝတ်းဢီႈသင်ၼႃႇၼေႃႈ။ ပေႃးဝႃႈပဵၼ်ပီႈၼွင်ႉႁဝ်းၶႃႈ တီႈဢၼ်ယူႇမိူင်းထႆး ပေႃးဝႃႈမီးဝတ်းဝႂ်ထႆးၼႆတႄႉၵေႃႈ မၼ်းပဵၼ်ၶိင်ႇၶၢဝ်းတီႈပိူၼ်ႈၵႂႃႇယိုၼ်ႈၶွၼ်ႇႁႂ်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ ဢၼ်လီဢၼ်ၶၢဝ်းလွင်ႈမႆႈၸႂ်တႄႉၵေႃႈ မိူၼ်ၸိူင်ႉၼင်ႇပီႈၼွင်ႉၶႃႈ မၢင်ၵေႃႉတီႈဝႃႈ ဢူဝ်း ႁဝ်းၵေႃႈမီးငိုၼ်းၶဝ်ႈၼမ် ႁဝ်းၵေႃႈတေၵႂႃႇသႂ်ႇၶွၼ်ႇမိူၼ်ၵၼ်ၼႆ ယႃႇလိုမ်းတူၺ်းဝႃႈ ၸဝ်ႈၵဝ်ႇယိပ်းဝတ်းသင်ၶႃႈၼႃႇ။ ပေႃးဝႃႈၸဝ်ႈၵဝ်ႇယိပ်းပပ်ႉၶၢမ်ႈမိူင်းလႄႈ တၢင်းဝႆႁႅင်းၵၢၼ်ၼႆႉၼႆ ပေႃးဝႃႈၸဝ်ႈၵဝ်ႇၵႂႃႇသၢင်ႈၶွၼ်ႇၶႃႈၼေႃႈ မၼ်းပဵၼ်လွင်ႈႁဵတ်းတၢင်းသၢင်ႈတီႈလီ ႁူႉၸၵ်းသႂ်ႇၶွၼ်ႇဝႃႈၼႆသေတႃႉ ၵူၺ်းၵႃႈ ပေႃးဝႃႈၸဝ်ႈၵဝ်ႇၵႂႃႇလၢတ်ႈပိူၼ်ႈဝႃႈ ဢေႃႈ ငိုၼ်းတီႈဢၼ်ၶႃႈလႆႈမႃးၼႆႉ ၶႃႈလႆႈမႃးတၢင်းဢွၼ်ႊလၢႆႊ ဢမ်ႇၼၼ်ၵေႃႈ ၵႃႉၶၢႆဢေႃႈသင်ဢေႃႈၼႆ ဢမ်ႇသင်ထုၵ်ႇၸၢင်ႈၺႃးဢဝ်တၢင်းၽိတ်းၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဝႆႁႅင်းၵၢၼ်ၼႆႉ ဢမ်ႇမီးသုၼ်ႇလႆႈႁဵတ်းၵၢၼ်ဢွၼ်ႊလၢႆႊလႄႈ ၵၢၼ်ၵႃႉၵၢၼ်ၶၢႆၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၵေႃႈ ၼၼ်ႉယဝ်ႉၶႃႈ လွင်ႈတၢင်းမၼ်းလႆႈပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၢၼ်ႇၶၢဝ်ႇၼႆႉ ႁဵတ်းသင်လႄႈ တွၼ်ႈၼိုင်ႈပေႉၼမ်ၸႃႉလႃႇၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ႁူႉၶႃႈၼႆႉ။ ဢေႃႈ မၼ်းပဵၼ်ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်တီႈၼႂ်းၶွင်ႇသီလႅင်တႄႉၵေႃႈ မၼ်းတေပဵၼ်ၶၢဝ်ႇယၢဝ်းၶႃႈၼေႃႈ။ ၼိုင်ႈတွၼ်ႈၼႆႉၵေႃႈ တေမီးယူႇလၢႆလၢႆႁူဝ် ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးဢမေႇရိၵၢၼ်ႇသုမ်းသိုၵ်းပေႃးၼႆတႄႉ တေသုၵ်ႉယုင်ႈ ပေႃးဝႃႈဢမေႇရိၵၢၼ်ႇတေဢမ်ႇၶႂ်ႈယွမ်း ဢမ်ႇသေၼႃႈ သရေၼႃႈတႃၼႆၼေႃႈ။ ဢေႃႈၶႃႈ မိူဝ်ႈလဵဝ် သၢႆငၢႆငဝ်းလၢႆးၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸႂ်ႈယဝ်ႉၶႃႈ မိူဝ်ႈႁဝ်းယူႇၼႂ်းမိူင်းၵူၼ်း မေႃဝႆႉၸႂ်လီလီ မေႃသိူဝ်းၸႂ်ၵေႃႈလီယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ဢေႃႈ တႆးႁဝ်းၼႆႉ သူင်ပွႆးတႄႉၼႆၶႃႈၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ၶႃႈဝူၼ်ႉ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၵူၺ်းၼႆၶႃႈၼေႃႈ။ တႆးႁဝ်းၶႃႈၼႆႉ ၸဵမ်မိူဝ်ႈၵွၼ်ႇမိုၼ်းသိုၼ်းၶႃႈၼႃႇ မၼ်းမီးမႃးၸဵမ်မိူဝ်ႈပၢၼ်လၢႆလၢႆပူၼ်ႉၼေႃႈ ပီႈၼွင်ႉၼေႃႈ။ ၸဵမ်မိူဝ်ႈပၢၼ်လၢႆၶႃႈၼႆႉ တီႈဢၼ်ပိူၼ်ႈသူင်ႁဵတ်းပွႆးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၾၢႆႇၼိုင်ႈၼႆႉၵေႃႈ ၶႃႈလႆႈငိၼ်းၽူႈႁူႉၶၢဝ်ႇပိူၼ်ႈလၢတ်ႈၶႃႈၼႃႇ မၼ်းၵေႃႈပဵၼ်ၽႅၼ်ၶွင်ပိူၼ်ႈမႃး မၼ်းလိင်ႉၵပ်းလွင်ႈၵၢၼ်မိူင်းၵၢၼ်ႁၢင်ႈ ႁဵတ်းၸိူင်ႉၼႆပႃးၶႃႈၼေႃႈ။ ပေႃးဝႃႈၵူၼ်းတီႈၼိုင်ႈတွၼ်ႈၼိုင်ႈ တီႈဢၼ်မီးပွႆး သူင်ပွႆးၼႆၵေႃႈ ႁဵတ်းပွႆးၼိုင်ႈပၢင်ၼႆႉ မၼ်းၵေႃႈၵိၼ်ၶၢဝ်းယၢမ်းၶႃႈၼေႃႈ။ မၼ်းၵေႃႈၸႂ်ႉၶၢဝ်းယၢမ်း ယဝ်ႉၵေႃႈၸႂ်ႉဢဵၼ်ႁႅင်း ၸႂ်ႉငိုၼ်းတွင်းဝႃႈသင်ဝႃႈ ႁဵတ်းၸိူင်ႉၼႆ တင်းၼမ်ႁဵတ်းၼႆၶႃႈၼႃႇ။ ယဝ်ႉၵေႃႈထႅင်ႈတွၼ်ႈၼိုင်ႈၵေႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈပီႈၼွင်ႉၶႃႈၾၢင်ႉတူၺ်းၶႃႈလႄႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈယူႇၼႂ်းမူႇဝၢၼ်ႈၶႃႈၼေႃႈ ယူႇၼႂ်းၵႄႈပီႈၼွင်ႉတႆးႁဵတ်းၼႆၼႃႇ ပေႃးဝႃႈထိုင်ၶိင်ႇပွႆးသၢင်ႇလွင်းမႃးၼႆ ပေႃးမိူၼ်ၸိူင်ႉဝႃႈ ႁဝ်းဢမ်ႇလႆႈၵႂႃႇပွႆးၼႆ မိူၼ်ႁၢင်ႈဝႃႈႁဝ်းၼႆႉ လၢၵ်ႇလၢၵ်ႇလၢႆးလၢႆး လူင်းဝႆႉၸိူင်ႉၼႆၼႃႇ ဢမ်ႇမိူၼ်ပိူၼ်ႈႁဵတ်းၼႆၼေႃႈ။ ပေႃးဝႃႈႁွတ်ႈထိုင်မႃးၶိင်ႇပွႆးဢွၵ်ႇဝႃႇၼႆၵေႃႈ မိူၼ်ၵၼ်ၼႃႇ ပိူၼ်ႈဢွၼ်ၵၼ်ၵႂႃႇဝတ်ႉၵႂႃႇၵျွင်း ပေႃးဝႃႈႁဝ်းဢမ်ႇၵႂႃႇၸိူင်ႉပိူၼ်ႈၼႆၵေႃႈ ဢလူဝ်ႇ မိူၼ်ႁၢင်ႈဝႃႈႁဝ်းၼႆႉ လၢၵ်ႇလၢၵ်ႇလၢႆးလၢႆး ဢမ်ႇမိူၼ်ပိူၼ်ႈလူင်းၵႂႃႇႁဵတ်းၼႆၶႃႈၼႃႇ။ မၢင်တီႈမၢင်တွၼ်ႈၼႆႉ ဢမ်ႇသင်ထုၵ်ႇၼႆၵေႃႈ သမ်ႉပၢႆ ၺႃးဝႃႈထႅင်ႈလူးၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇၸႂ်ပီႈၼွင်ႉႁဝ်းၶႃႈတႄႉၼႆၶႃႈ။ ပေႃးဝႃႈႁဝ်းမႃးတူၺ်းငဝ်ႈငႃႇလွင်ႈတၢင်းမၼ်းတႄႉၵေႃႈ မၼ်းၵေႃႈလုၵ်ႉမႃးတီႈ ၽူႈယႂ်ႇၵူၼ်းလူင် ၽူႈၼမ်းၶဝ်ၸဝ်ႈၼၼ်ႉယဝ်ႉၼႆၶႃႈၼေႃႈ။ ပေႃးလၢတ်ႈၸိူင်ႉၼႆ ၵမ်ႈၽူႈၼမ်းၶဝ်ၸဝ်ႈတေဝႃႈ ဢလူဝ်ႇ မႃးဝႃႈၸိူင်ႉၼၼ်ထႅင်ႈဝႃႈၼႆ မၼ်းၵေႃႈပဵၼ်ၼၼ်တႄႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းမိူင်းတႄႉၵေႃႈ ၸၢင်ႈႁိုဝ်ၼေႃႈ ပိူၼ်ႈဝႃႈႁိုဝ်ၵေႃႈႁဵတ်းၼၼ်ၵႄႈၼႃႇၼႃႇ ၸွင်ႇဝႃႈၼၼ်ၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းၶႃႈမႃးတူၺ်းတီႈမိူင်းၶႄႇ မိူဝ်ႈလဵဝ်တီႈမိူင်းၶႄႇၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉ ပိူၼ်ႈၵေႃႈၶတ်းၸႂ် ႁူၺ်းသူၼ်းၶႃႈၼေႃႈ ႁႂ်ႈဢၼ်ပဵၼ်ၽူႈယႂ်ႇၵူၼ်းလူင် ၶႃႈႁၢပ်ႇၵၢၼ်ၶုၼ် ႁူမ်ႈပႃးထိုင်မေးၼၢင်းၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၶႃႈၼႃႇ ပဵၼ်တူဝ်ယၢင်ႇတီႈလီပၼ်တွၼ်ႈတႃႇၵူၼ်းမိူင်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢမ်ႇၸႂ်ႉၸၢႆႇငိုၼ်းယႂ်ႇငိုၼ်းလူင် ဢမ်ႇၵိၼ်လူင်ၸၢႆႇလူင် ဢမ်ႇသိုဝ်ႉၶူဝ်းၶွင် ဢၼ်ယႂ်ႇဢၼ်လူင်ၼႄၵူၼ်းမိူင်းဝႃႈသင်ဝႃႈၸိူင်ႉၼႆႁဵတ်းၼႆၼႃႇ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ပေႃးဝႃႈပဵၼ်ၵူၼ်းယႂ်ႇၵူၼ်းလူင်ႁႃႉ ၵူၼ်းမၢၵ်ႈမီးႁႃႉ ပဵၼ်မေးၵူၼ်းလူင်ႁႃႉသင်ႁႃႉၼႆၵေႃႈ တေသိုဝ်ႉဢၼ်ပဵၼ်ထူင်ပႃးဝႃႈ ၵပဝ်ႇ မိူၼ်ၼင်ႇ ပႅၼ်ႇၼဵမ်း ၵႃႈၶၼ်ယႂ်ႇၵႃႈၶၼ်လူင်ဝႃႈ ၾူၼ်းၸႃႉလီဝႃႈ ၶိူင်ႈၸႂ်ႉၶူဝ်းတိုဝ်း သိူဝ်ႈၽႃႈသိူဝ်ႈၶူဝ်း ၶၼ်ယႂ်ႇၶၼ်လူင်ဝႃႈၼႆ ၸွႆႈၼႄပိူၼ်ႈ ၶျူဝ်းၼႄပိူၼ်ႈၼႆ မၼ်းၵေႃႈႁဵတ်းႁႂ်ႈ ၵူၼ်းမိူင်းၼႆႉ ၶွႆႇၵူၺ်းဢမ်ႇၵႃး ယိူင်ႈၸွမ်းႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ႁဝ်းၶႃႈတေႁၼ်လႆႈဝႃႈ လူင်ပွင်ၸိုင်ႈမိူင်းၶႄႇၼႆႉ ပိူၼ်ႈဢွၵ်ႇပိူင်ဝႃႈ ယႃႇပေၸွႆႈၼႄလွင်ႈတၢင်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ဢေႃႈ လိူဝ်သေၼၼ်ႉၵေႃႈ ဢၼ်ပဵၼ် ဢိၼ်ႇၾူႇဢႅၼ်ႇသိူဝ်ႇၶႃႈၼေႃႈ ၵူၼ်းၸိုဝ်ႈသဵင်ယႂ်ႇၶဝ်ၸိူဝ်းၼႆႉၵေႃႈမိူၼ်ၵၼ်ၶႃႈၼႃႇ။ ပိူၼ်ႈတေဢမ်ႇၼႄႉၼမ်း ပိူၼ်ႈတေဢမ်ႇပေႃးပၼ်ႁႅင်းႁႂ်ႈ ဢဝ်ၵႃႈၶၼ်ယႂ်ႇၵႃႈၶၼ်လူင်မႃးၸွႆႈၼႄၵၼ် ႁႂ်ႈမၼ်းႁူၺ်းသူၼ်း ႁႂ်ႈၵူၼ်းမိူင်းယိူင်ႈဝႃႈသင်ဝႃႈႁဵတ်းၼႆၼႆႉ ႁဝ်းႁၼ်တီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉၶႃႈၼႃႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းလုၵ်ႉမႃးတီႈၽူႈယႂ်ႇၵူၼ်းလူင်ဢႃႈ ပိူၼ်ႈသွင်ႇပၼ်ပၢႆးဝူၼ်ႉလႄႈ ၼမ်ႉၸႂ်ၶွင်ၵူၼ်းမိူင်းပိူၼ်ႈႁႂ်ႈၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈမိူင်းဢမေႇရိၵႃႇၼႆႉၶႃႈၼေႃႈ ႁဝ်းၶႃႈၵေႃႈႁူႉၵၼ်ဝႃႈပဵၼ်မိူင်းမႁႃႇဢမ်းၼၢတ်ႈလူၵ်ႈၼႆ ၵူၺ်းလီဢၢမ်းမဵဝ်းၼိုင်ႈၶႃႈၼႃႇ ၵူၼ်းမိူင်းပိူၼ်ႈၼႆႉၶႃႈၼႃႇ ၾၢႆႇၼိုင်ႈႁဝ်းၶႃႈၵေႃႈႁၼ်ဝႃႈ တၢင်းၾၢႆႇလူင်ပွင်ၸိုင်ႈပိူၼ်ႈၵေႃႈလႅပ်ႈတေၽိုၵ်းပၼ် ဢမ်ႇၼၼ်ၵေႃႈ ႁူၺ်းသူၼ်းႁႂ်ႈၵူၼ်းမိူင်းပိူၼ်ႈပဵၼ်ၼႆ ႁဝ်းၵေႃႈဢမ်ႇႁူႉၶႃႈၼႃႇ။ ၼိုင်ႈၼႆႉ ပိူၼ်ႈတေဢမ်ႇပေႃးၸွႆႈၵၼ်ၶႃႈၵူၺ်း မိူၼ်ၸိူင်ႉဝႃႈ ၸႂ်ႉတိုဝ်းဢႅပ်ႇငိုၼ်းဝႃႈ ၶႅပ်းတိၼ်ဝႃႈ သိူဝ်ႈၶူဝ်းဝႃႈ ဢၼ်မီးပိၵ်ႉမၢႆ ၸိုဝ်ႈသဵင်ယႂ်ႇ ၸိုဝ်ႈသဵင်လူင် ၵႃႈယႂ်ႇၶၼ်လူင်ဝႃႈ မႃးဢူတ်ႇမႃးၸွႆႈမႃးႁၢင်ႈၼႄၵၼ်ၼႆ မၼ်းၵေႃႈဢမ်ႇပေႃးမီးၶႃႈၼႃႇ။ မိူၼ်ၸိူင်ႉဢၼ်ၶႃႈႁၼ်ၼႆၵေႃႈ မၢင်ၵေႃႉၼႆႉ ဝၼ်းလႂ်ဝၼ်းလႂ်ၵေႃႈ ၼုင်ႈသိူဝ်ႈသီလမ် သီလမ် သီလမ် ဝႃႈသင်ဝႃႈ ၸိူင်ႉၼႆၼႃႇ။ ယဝ်ႉၵေႃႈ သွၵ်ႈတိၼ်ၼႆၵေႃႈ ပိူၼ်ႈတိုဝ်းၵူႈၵဝ်ႇၵူႈလဵဝ်ဢႃႈ ႁၢင်ႈဝႆႉႁႂ်ႈၼႆ ပိူၼ်ႈတေဢမ်ႇပေႃးၸွႆႈပေႃးႁၢင်ႈၵၼ်ၶႃႈၼႃႇ။ ၵူၺ်းၵႃႈဝႃႈ ပိူၼ်ႈတေသႂ်ႇၸႂ်လွင်ႈၵၢၼ်ႁဵၼ်းၵၢၼ်သွၼ် လိၵ်ႈတႄႉၵေႃႈႁၼ်ဢၢၼ်ႇၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈၵႂႃႇတႂ်ႈမိူဝ်းၼိူဝ် ၶီႇလူတ်ႉၾႆး ယထႃးလႄႈၸိူင်ႉၼႆၵေႃႈ ႁၼ်ပိူၼ်ႈဢၢၼ်ႇလိၵ်ႈႁႂ်ႈၼႆၼႃႇ။ ၵႆႉဢၢၼ်ႇလိၵ်ႈတႄႉ ဢၼ်ၼႆႉၵေႃႈ ယုၵ်ႉယွင်ႈၶႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ ၵူၼ်းမိူင်းၼႆႉၶႃႈၼႃႇ ပိူၼ်ႈၵေႃႈသူင် ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၼႆ ပိူၼ်ႈဢမ်ႇပေႃးၵိၼ်ပိုၼ်ႉၵိၼ်ပႅတ်ႈၵူၺ်း။ ဢၼ်ၼႆႉၶႃႈႁၼ်ဢေႃႈ ၶႃႈၵေႃႈ ဢူဝ်ႈ လီဢၢမ်းတႄႉၼေႃႈၼႆ။ မိူၼ်ၸိူင်ႉၶဝ်ႈမုၼ်းပွတ်းၼိုင်ႈၼႆၵေႃႈ ပဵၼ်ၶဝ်ႈတၢၼ်ႇၼိုင်ႈဢေႃႈ ႁဵတ်းၼႆ ပီႈၼွင်ႉ။ မိူၼ်ၸိူင်ႉႁဝ်းလႆႈ ၶဝ်ႈမုၼ်းၼိုင်ႈပွတ်းၼႆ ႁဝ်းၵေႃႈၵိၼ်လဵၼ်ႈၵိၼ်လေႃႈၸိူင်ႉၼႆၵေႃႈ ဢမ်ႇၸႂ်ႈႁႃႉ။ ဢၼ်ၼၼ်ႉၼႆႉ ပိူၼ်ႈဢဝ်ႁဵတ်းပဵၼ်ၶဝ်ႈတၢၼ်ႇၼိုင်ႈယဝ်ႉၼႆ ပိူၼ်ႈၵေႃႈၵိၼ် ဢမ်ႇၸႂ်ႈလႄႈဝႃႈ ၵိၼ်ပိုၼ်ႉပိုၼ်ႉပႅတ်ႈပႅတ်ႈၶႃႈၼေႃႈ ၵေႃႈပဵၼ်ၸိူင်ႉၼၼ်ယဝ်ႉၼႆၶႃႈဢေႃႈ။ တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉ ၶႃႈၸၢႆးမွၵ်ႇႁွမ်ၼေႃႈ မိူဝ်ႈၵူႈပွၵ်ႈၼႆႉ ၶႅပ်းတိၼ်ၵေႃႈမီးပဵၼ်လၢႆၵူႈယူႇၼႃႇ တႄႇဝႃႈမႃးယူႇတၢင်းၼႆႉၼႆႉ ပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ်ၼႃႇ ဝႃႈႁဝ်းတေတိုဝ်းၶႅပ်းတိၼ်သင်သင်ၸိူင်ႉႁိုဝ်ၵေႃႈၼႆႉ မီးသွၵ်ႈတိၼ်ၵူႈၵေႃႈလႄႈ တေၵႂႃႇတၢင်းၼွၵ်ႈၵေႃႈ သႂ်ႇသွၵ်ႈတိၼ်ၼႆႉၵႂႃႇႁႂ်ႈၼႆႉ မၼ်းၵေႃႈလီၵျေႃႇမဵဝ်းႁႂ်ႈၼႆႉၼေႃႈ။ ဢၼ်ၼႆႉတႄႉၵေႃႈ ပေႃးတွၼ်ႈတွၼ်ႈၼိုင်ႈမႃး ၶႆႈၼႄပၼ်ပီႈၼွင်ႉႁဝ်းၼႆႉၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼပ်ႉယမ်ၶွင်မႄႈၶဝ်ၵူၺ်းဢေႃႈ ဝႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆႉ မၼ်းၵေႃႈပဵၼ်လွၵ်းလၢႆးတီႈဢၼ်ပိူၼ်ႈၼႄ ႁႂ်ႈၵူၼ်းတင်းၼမ်လႆႈႁူႉလႆႈႁၼ်ၼႃႇၼေႃႈ လွင်ႈႁဵတ်းတၢင်းသၢင်ႈ လွင်ႈလၢတ်ႈတၢင်းၸႃလႄႈၸိူဝ်းၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ လႆႈႁၼ်မိူင်းလႃး ယဝ်ႉၵေႃႈ ပီႈၼွင်ႉဝႃႉၶဝ်ၼႆႉၶႃႈၼေႃႈ တႅမ်ႈလိၵ်ႈ ယုၵ်ႉယွင်ႈ ႁူမ်ၸူမ်း ၽူႈၼမ်းသိုၵ်းသုင်သုတ်းၵေႃႉမႂ်ႇလႄႈ ၸွမ်ၸိုင်ႈ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွမ်းၼင်ႇတီႈၶႃႈလႆႈႁၼ် ၽူႈႁူႉၽူႈလဵပ်ႈႁဵၼ်းၶဝ် လၢတ်ႈၵၼ်တႄႉၵေႃႈဝႃႈ ပေႃး ပေႃးဝႃႈမႃးတူၺ်းၶႃႈၼေႃႈ ပီႈၼွင်ႉတင်း ပီႈၼွင်ႉဝႃႉ ပီႈၼွင်ႉမိူင်းလႃးၶဝ်ၼႆႉ ပိူၼ်ႈဝႃႈပိူၼ်ႈၵေႃႈ မေႃလဵၼ်ႈၵၢၼ်မိူင်းၼၼ်ႉၼႃႇၼေႃႈ၊ ပိူၼ်ႈမေႃၶပ်းၶိူင်ႇၸွမ်းငဝ်းလၢႆး ႁဵတ်းၸိူင်ႉၼႆၶႃႈ။ ဢေႃႈ မၼ်းမိူၼ်ၸိူင်ႉၼင်ႇ တီႈၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ မိူၼ်ၵၼ်ၶႃႈလူး။ ပေႃးမိူၼ်ၸိူင်ႉဝႃႈ မိူင်းၼၼ်ႉမိူင်းၼႆႉ လႆႈမႃးၽူႈၼမ်း ၵေႃႉမၢႆႁႃႈသင်ႁႃႈၼႆ ပိူၼ်ႈၵေႃႈတေသူင်ႇလိၵ်ႈ ဢမ်ႇၼၼ်ၵေႃႈ ၼႄၾၢင်ႁၢင်ႈ ႁူမ်ၸူမ်းၸွမ်း ဢႃႇသင်ဝႃႈ ႁဵတ်းၸိူင်ႉၼႆၶႃႈ။ မၼ်းပဵၼ်လွင်ႈၼႄၾၢင်ႁၢင်ႈ ႁဵတ်းၸိူင်ႉၼႆ ၵေႃႈတေလႆႈဝႃႈပဵၼ်လွၵ်းလၢႆး တီႈဢၼ်ပိူၼ်ႈၶပ်းၶိုင် တီႈဝႃႈမၼ်းၵေႃႈပဵၼ်လွင်ႈတီႈလီၼၼ်ႉၼႃႇ မေႃယူႇၸွမ်းငဝ်းလၢႆး မေႃလဵၼ်ႈၵၢၼ်မိူင်း ႁဵတ်းၼႆယူႇၼေႃႈ။ ပဵၼ်ဝႃႈႁဵတ်းၼၼ်ၼႆၶႃႈ။ ပေႃးဝႃႈႁဵတ်းၸိူင်ႉၼႆၼႆ မၼ်းၵေႃႈတေႁဵတ်းႁႂ်ႈမီးလွင်ႈငၢႆႈလူမ် ယဝ်ႉၵေႃႈ မၼ်းတေမီးၽွၼ်းလီ တွၼ်ႈတႃႇၵူၼ်းမိူင်းၶႃႈၼေႃႈ။ မၼ်းၸင်ႇဝႃႈ ၵူၼ်းမိူင်းတေၵႂႃႇတႂ်ႈမိူဝ်းၼိူဝ် ႁႃႈသင်ႁႃႈၼႆၵေႃႈ ပိူၼ်ႈၵေႃႈတေဢမ်ႇပေႃးၶဵင်ႈၶႅင် ထတ်းသင်ႁႃႈ ႁဵတ်းၼႆၼၼ်ႉၼႃႇၼေႃႈ။ ပိူၼ်ႈတႄႉၵေႃႈ ထတ်းသင်ႁၼ်ၸိူင်ႉၼၼ်ၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈ မေႃဢုပ်ႇမေႃလၢတ်ႈ မေႃၶဝ်ႈဢွၵ်ႇ မေႃယူႇၸွမ်းငဝ်းလၢႆး မေႃလဵၼ်ႈၵၢၼ်မိူင်းၼႆ ၸိူင်ႉၼႆၼႆႉ မၼ်းၵေႃႈလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢဝ်တေႃးသမေႃးႁ ၼမ်းၼႃႈႁေ သင်ႁေၵေႃႈ ဢဝ်တေႃးသၼမ်းၼႃႈၼႆႉ လီၵူဝ်ၼႃႇၶႃႈၼေႃႈ။ မၼ်းတေႁဵတ်းႁႂ်ႈတိုၵ်ႉၶိုၵ်ႉၵုင်ႇသရေႇၼႃႈတႃၸဝ်ႈၵဝ်ႇၵူၺ်းဢမ်ႇၵႃး တေႁဵတ်းႁႂ်ႈၵူၼ်းတင်းၼမ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈပႃးထႅင်ႈလူးၵွၼ်ႇ ၸိူင်ႉၼႆဢေႃႈ။ ၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လီႁူႉလႄႈၶႂ်ႈႁူႉတႄႉၶႃႈဢေႃႈ လၢႆပီတေလႆႈပိၼ်ႇသၢႆၾႆးၼႆႉၼႆၼေႃႈ။ တေႁႃၶေႃႈမုၼ်းသေၵေႃႈ မႃးပိုၼ်ၽႄႈပၼ်ၶႃႈၼေႃႈ။ ၶႃႈၵေႃႈၶႂ်ႈႁူႉမိူၼ်ၵၼ်ၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၾႆးၾႃႉဢၼ်ဝႃႈၼႆႉ မၼ်းဝႆႉမဝ်မၢင်ဢမ်ႇလႆႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပိူၼ်ႈတႄႉၵေႃႈ ၶပ်းၶိုင်လွင်ႈၵၢၼ်ဝၢၼ်ႈၵၢၼ်မိူင်းယူႇတိၵ်းတိၵ်းၶႃႈၼေႃႈ။ မၢင်ၸိူဝ်းတႄႉၵေႃႈ သမ်ႉမိူင်းပွႆးယူႇတိၵ်းတိၵ်းၼေႃႈ ၼႆၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၵေႃႈဢမ်ႇႁူႉတေလႆႈဝႃႈၸိူင်ႉႁိုဝ်။ ၸိူင်ႉၼင်ႇတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈလႄႈ လွင်ႈပွႆးလွင်ႈလၢမ်းၼႆႉတႄႉ မၼ်းၵွင်ႉ မၼ်းၵဵဝ်ႇၵၼ် လၢႆလၢႆတွၼ်ႈ လၢႆလၢႆတၢင်း ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ ပေႃးဝႃႈထွမ်ႇၶၢဝ်ႇႁႃႉ ၼၼ်ႉၵေႃႈ ထွမ်ႇတၢင်းႁူႉတၢင်းႁၼ် ဢၢၼ်ႇလိၵ်ႈႁႃႉလႄႈ ၸိူင်ႉၼႆၵေႃႈ ဢမ်ႇပေႃးလႆႈသူၼ်ၸႂ်ၶႃႈၼေႃႈ။ ၵူၺ်းၼႃႇဝႃႈ ႁမ်ႉသုင် လွင်ႈၵျေႃႇလွင်ႈမူၼ်ႈ ႁဵတ်းၼႆၼႃႇ။ ဢၼ်ၼႆႉၵေႃႈ လီမႆႈၸႂ်မိူၼ်ၵၼ်ၼႆၶႃႈၼေႃႈ။ မႃးထႅင်ႈၶႃႈ ႁဝ်းဝူၼ်ႉဝႃႈ သၢႆငၢႆငဝ်းလၢႆးၼႆႉတႄႉၵေႃႈ မၼ်းတေပဵၼ်ႁိုဝ်မႃးတႄႉၵေႃႈ ဢမ်ႇႁူႉ။ ပေႃးဝႃႈႁဵတ်းသၢင်ႈၵႂႃႇၸိူင်ႉၼႆ ပေႃးဝႃႈဢမ်ႇလႆႈၽဵၼ်ႈတႄႉၵေႃႈ တေဢမ်ႇၶိုတ်းပိူၼ်ႈယဝ်ႉၼႆၶႃႈ။ မႅၼ်ႈယဝ်ႉၶႃႈ လွင်ႈလႆႈၽဵၼ်ႈ လွင်ႈႁဵတ်းတၢင်းသၢင်ႈ ဢၼ်တွၼ်ႈလႂ်ပၢႆးလႂ်သေဢမ်ႇဝႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇလႆႈၽဵၼ်ႈဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈတူၵ်းလိုၼ်းပိူၼ်ႈ ႁဵတ်းၸိူင်ႉၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တႆးဢမ်ႇသူၼ်ၸႂ်လွင်ႈၵၢၼ်ဝၢၼ်ႈၵၢၼ်မိူင်း ၽႂ်ၶႂ်ႈဢုပ်ႉပိူင်ႇၵေႃႈ တိူင်းမၼ်းလႃႈ ပေႃးလႆႈႁဵတ်းပွႆးၵေႃႈ ႁၢၼ်ႉၸႂ်ယဝ်ႉၼႆၼေႃႈ။ ဢေႃႈၶႃႈ ၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶဝ်လူဝ်ႇဢုပ်ႇၵၼ် တႃႇဢဝ် တႃႇႁႂ်ႈငဝ်းလၢႆးမၼ်းပေႃးၵတ်းယဵၼ်မႃးၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ဢၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ လွင်ႈဝႃႈႁဝ်းႁဵတ်းသင်လႄႈ တႆးႁဝ်းပဵၼ်ၸိူင်ႉၼႆၸိူင်ႉၼႆၼႆ ၶႃႈဝူၼ်ႉဝႃႈ မၼ်းဢမ်ႇၸႂ်ႈယွၼ်ႉပိူဝ်ႈၽႂ်ၶႃႈ။ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ တႆးႁဝ်းၵူၺ်း။ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပၢႆးဝူၼ်ႉလႄႈ လွင်ႈႁဵတ်းတၢင်းသၢင်ႈၶွင်တႆးႁဝ်းၶႃႈၶိုၼ်းၵူၺ်းၼႆၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႅၼ်ႈတႄႉယဝ်ႉၶႃႈၼႆၼေႃႈ။ သူင်ပွႆးၵူၺ်းဢမ်ႇၵႃး သူင်ပႃးလွင်ႈၵျေႃႇမူၼ်ႈသိူဝ်းထႅင်ႈၼႆၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈဢမ်ႇၸႂ်ႈလႄႈဝႃႈ မႃးဝႃႈႁင်းၵၼ်ၵေႃႈၼေႃႈ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၸိူင်ႉၼႆၼႃႇ။ မႃးထႅင်ႈၶႃႈ တုၵ်ႉၶထႅင်ႈၼႃႇလိူဝ်ၵဝ်ႇယဝ်ႉ မိူင်းႁဝ်းတႄႉၼႆၼေႃႈ။ ဢၼ်တုၵ်ႉၶၵေႃႈတုၵ်ႉၶၼေႃႈ ၵူၼ်းမိူင်းႁဝ်းၼႆႉ ဢၼ်ၵျေႃႇၵေႃႈ ၶႂ်ႈဝႃႈၵျေႃႇလိူဝ်သေပိူၼ်ႈၼႃႇ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈလႄႈဝႃႈ ၼႂ်းတူင်ႇဝူင်းႁဝ်းႁႃးၼင်ႇၵၼ်ၵူၺ်းၶႃႈၼေႃႈ တီႈဢၼ်ႁၼ်ထိုင်ၸိူင်ႉၼႆ တီႈၼွၵ်ႈမိူင်းၶဝ် ပိူၼ်ႈၵေႃႈႁၼ်ၸိူင်ႉၼႆ ပိူၼ်ႈဝႃႈ ၵူၼ်းတႆးၶဝ်ၼႆႉ ၵျေႃႇၼႃႇၼေႃႈၼႆ။ မိူၼ်ၼင်ႇငဝ်းလၢႆးမိူဝ်ႈလဵဝ်ၼႆႉ ၶႅၼ်းၼႃႇၶႃႈၼႃႇ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉ မၼ်းၵေႃႈမီးၽွၼ်းတုမ်ႉယွၼ်ႈၶႃႈၼေႃႈ လွင်ႈၶၼ်ၼမ်ႉမၼ်း ၶၼ်ၵုၼ်ႇၵႃႉတၢင်းၶၢႆၼႆႉ ၵူၺ်းၼႃႇ ပီႈၼွင်ႉတႆး တိုၵ်ႉႁဵတ်းပွႆးၵျေႃႇလႆႈယူႇ ၸိူင်ႉၼႆ ပိူၼ်ႈၵေႃႈဢၢမ်းၵၼ်ၶႃႈၼႃႇ တီႈဢၼ်ပိူၼ်ႈၶၼ်ဝႃႈသင်ဝႃႈၸိူင်ႉၼႆ။ ဢေႃႈၶႃႈ ဢၼ်ၼႆႉပိူၼ်ႈဝႃႈၶႃႈၼေႃႈ မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၵူၺ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶဝ်ဢမ်ႇဝူၼ်ႉသင်သေဢိတ်း ပေႃးလႆႈႁဵတ်းပွႆးၵေႃႈ ၶဝ်ၸူမ်းၼႃႇယဝ်ႉၼႆၼေႃႈ။ မႃးထႅင်ႈၶႃႈ ၸႂ်ႈတႄႉၶႃႈဢေႃႈ တႆးႁဝ်းၼႆႉ ပေႃးလႆႈၶဝ်ႈပွႆးသင်လွင်းၵေႃႈ လီၸႂ်ယဝ်ႉၼႆၼႃႇ။ ပေႃးယဝ်ႉၵေႃႈ မိူဝ်ႈပွၵ်ႈၼိုင်ႈၶႃႈၼႃႇ ၶႃႈလႆႈႁၼ် ၶႃႈလႆႈထွမ်ႇမႅၼ်ႈၺႃး ၵူၼ်းၵေႃႉၼိုင်ႈ ၶဝ်ၵေႃႈတေလႆႈဝႃႈပဵၼ်သဵၼ်ႈ ၵူၼ်းလူင် ၵူၼ်းယႂ်ႇ ၵေႃႈဝႃႈလႆႈၶႃႈၼႃႇ။ ၶဝ်လၢတ်ႈဝႃႈ လွင်ႈလႆႈႁဵတ်းပွႆးၼႆႉ မၼ်းၼႄၾၢင်ႁၢင်ႈဝႃႈ မီးဢူႈမုၼ်ၽုင်းငဝ်းၼႆၶဝ်ဝႃႈ မၼ်းပဵၼ်ဢူႈမုၼ်ၽုင်းငဝ်းဢၼ်ၼိုင်ႈ ၼႆၶဝ်ဝႃႈၼႃႇ။ မိူၼ်ၸိူင်ႉဝႃႈ ပွႆးဢၢပ်ႇလိူၼ်ႁႃႉ ပွႆးဝၼ်းၵိူတ်ႇႁႃႉ ပွႆးပၢင်ၶႅၵ်ႇႁႃႉ ပွႆးသင်သေဝႃႈ ပေႃးဝႃႈလႆႈႁဵတ်းယႂ်ႇႁဵတ်းလူင်ၼႆႉ မၼ်းပဵၼ်ဢူႈမုၼ်ၽုင်းငဝ်းဢၼ်ၼိုင်ႈၼႆဝႃႈ။ ၶႃႈၵေႃႈလႆႈထွမ်ႇငိၼ်းၸိူင်ႉၼႆၼႆႉ ၵေႃႈပဵၼ်ဢၼ်တူၵ်းၸႂ်မိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼွၵ်ႈမိူင်းၶဝ်တႄႉၼႆႉ ပိူၼ်ႈၵေႃႈ ဢမ်ႇပေႃးလႆႈဝႆႉၼၵ်းပၵ်းၸႂ် လွင်ႈဢၼ်ယႂ်ႇဢၼ်လူင်ၵႃႈၶႃႈၼႃႇ။ မၢင်ၵေႃႉပိူၼ်ႈၵေႃႈ တေႁဵတ်းယႂ်ႇယူႇ ဝႃႈၼႆသေတႃႉ ၵူၺ်းၵႃႈဝႃႈ မၢင်ၸိူဝ်းပိူၼ်ႈၵေႃႈ ဢမ်ႇၸႂ်ႈလႆႈႁဵတ်းယႂ်ႇလူင်ႁၢင်ႈၶႃႈၼေႃႈ။ တူဝ်ယၢင်ႇ ပိူင်တႅၵ်ႈမၼ်း ပၢင်မႃႇသႃႇၼႆႉ မၢင်တီႈမၢင်တွၼ်ႈၼႆႉ ပိူၼ်ႈငၢႆႈငၢႆႈဝႆႉၶႃႈၼႃႇ၊ ပိူၼ်ႈဢမ်ႇၸႂ်ႈလႆႈႁဵတ်းဢီႈသင် သဵင်ႈငိုၼ်းယႂ်ႇငိုၼ်းလူင် ဢီႈသင်ၵႃႈႁိုဝ်ၶႃႈၼေႃႈ၊ သဵင်ႈ 10,000 ပၢႆ 20,000 သင်သေႁဵတ်းၼႆ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈႁၼ်ထိုင်ဝႃႈ မၼ်းထိုင်လူဝ်ႇလႆႈသဵင်ႈငိုၼ်းၼမ် ပေႃးထၢၼ်ႇၵၼ်ၼႆ ႁဵတ်းၼႆၵေႃႈ မၼ်းမီးၶႃႈၼႆၼႃႇ။ မိူၼ်ၸိူင်ႉမၢင်ၵေႃႉ ပွႆးဝၼ်းၵိူတ်ႇ ဝၼ်းၵိူတ်ႇၼႆႉ ပိူၼ်ႈၵေႃႈဢမ်ႇၸႂ်ႈႁဵတ်းပေႃးယႂ်ႇလူင်သင်ၶႃႈၼေႃႈ။ ၵႂႃႇလူႇၵႂႃႇတၢၼ်း ၵႂႃႇတၢင်ႇသွမ်း ဢမ်ႇၼၼ်ၵေႃႈ ၵႂႃႇလွင်းသွမ်း ႁဵတ်းၼၼ်ၵႃႈၼၼ်ႉၵူၺ်း ႁဵတ်းၼႆ။ ၵူၺ်းၼႃႇ မၢင်ၵေႃႉတႄႉၵေႃႈ ႁဵတ်းယႂ်ႇႁဵတ်းလူင်လႄႈ ၸိူင်ႉၼၼ်ၼၼ်ႉၼႃႇ။ မၢင်ၸိူဝ်းၶဝ်ၵေႃႈ ႁႂ်ႈမီးတၢင်းယုမ်ႇယမ် တီႈဝႃႈ ပေႃးလႆႈႁဵတ်းပွႆးလူင်ၼႆႉ မၼ်းပဵၼ်ဢူဝ်ႈမုၼ်ၽုင်းငဝ်းဢၼ်ၼိုင်ႈ ႁဵတ်းၼႆၼၼ်ႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႅၼ်ႈယဝ်ႉၶႃႈ လဵပ်ႈႁဵၼ်းၼမ်ၼမ် ႁူႉၼမ်ၼမ်ဢေႃႈဝႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇ သင်ဝႃႈၶေႃႈၵႂၢမ်းဢၼ်လႂ် တီႈမၼ်းတူၵ်းႁူင်ႈတူၵ်းႁၢႆၼႆၶႃႈၼေႃႈ ၵေႃႈယိၼ်းယွၼ်းၼွမ်းၶႃႈ။ မႃးထႅင်ႈၶႃႈ ၶႄႇၼႆႉ မေႃသွၼ်ပိူၼ်ႈၵူၺ်း ၶဝ်ဢမ်ႇယိပ်းၸွမ်း မိူၼ်တင်းလၢတ်ႈၶဝ် ၵဝ်းမိူင်းပိူၼ်ႈလူႉသုမ်းၸွမ်း တိုၵ်းပႃးမိူင်းၶႄႇၶႅၼ်းလီယဝ်ႉ ၽႂ်ယုမ်ႇၶႄႇၵေႃႈမၼ်းငိူဝ်ႈၵူၺ်းၼႆဝႃႈ။ ၼႆၵေႃႈ ပီႈႁဝ်းၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၼၼ်ႉၼႃႇဝႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ဢၼ်ပိူၼ်ႈလဵၼ်ႈၵၢၼ်မိူင်းၼႆႉ ႁဝ်းထွမ်ႇၶၢဝ်ႇငၢဝ်းၼႆႉၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ လွင်ႈတီႈၼႄၾၢင်ႁၢင်ႈဝႃႈ မႆႈၸႂ်ၸွမ်းပိူၼ်ႈ ႁူမ်ၸူမ်းၸွမ်းပိူၼ်ႈၼႆႉ ၼႂ်းၸႂ်ပဵၼ်မဵဝ်းၼိုင်ႈ တၢင်းလၢတ်ႈပဵၼ်မဵဝ်းၼိုင်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ ပိူၼ်ႈၵေႃႈမေႃႁဵတ်းၸွမ်းသၢႆငၢႆငဝ်းလၢႆး ဢၼ်ပဵၼ်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ ထွမ်ႇယူႇတီႈမူႇၸေႊၶႃႈ ပၼ်ႁႅင်းယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဝဵင်းလိူဝ်ႇ မၼ်းတလေး ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။